လွင်ႈတၢင်းတၢႆၼႆႉ ၽႂ်လႂ် ၽႂ်ၵေႃႈဢမ်ႇၵၢင်ႈလႆႈ ၽႂ်ၵေႃႈဢမ်ႇၵၢင်ႈလႆႈ။ ၵေႃႈယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ၊ ယူႇၼႂ်းႁူးႁိၼ်ႁူးၽႃၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၵွင်းၵၢင်ႇၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၼမ်ႉၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းငိူပ်ႇႁူၺ်ႈသၼ်လွႆပုၼ်ႉၵေႃႈ ဢမ်ႇလွတ်ႈလႆႈ။ ႁဝ်းရႁၢၼ်းတင်းမူတ်းတင်းသဵင်ႈၼႆႉ တူဝ်တၢႆဢမ်ႇၼဝ်ႈၵူၺ်း။ တၵႃႇၶဝ်တူၺ်းမႃးၼႆႉ ႁဝ်းရႁၢၼ်းသင်ႇၶႃႇတူၺ်းၼႆႉ ႁဝ်းရႁၢၼ်းသင်ႇၶႃႇ မုင်ႈတူၺ်းၵႂႃႇၼိူဝ်တၵႃႇၶဝ်ၵေႃႈ ႁဝ်းရႁၢၼ်းသင်ႇၶႃႇၸဝ်ႈ မႃးမုင်ႈတူၺ်းဢၼ်ၼိူဝ်တၵႃႇၶဝ် တင်းမူတ်းတင်းသဵင်ႈ ယိင်းၸၢႆးတင်းၼႆႉ တူဝ်တၢႆဢမ်ႇၼဝ်ႈၵူၺ်း ၼေႃႈ။ ပဵၼ်တူဝ်တၢႆဢမ်ႇၼဝ်ႈၼင်ႇၵၼ်ၵူၺ်း ဢမ်ႇထူးဢမ်ႇသၢၼ်းၼင်ႇၵႃႈႁိုဝ်ၼိုင်ႈ ဝႃႈၼႆ။ တႄႇဝႃႈ သမ်ႉဝႃႈႁဝ်းမီးၼမ်ႉၵတ်ႉတၢၼ်ႇမွၵ်ႈၵႃႈႁိုဝ်ၼိုင်ႈ မီးတင်းသႅင်မိၼ်ဢူမ်ႁႄႈ ၶိုၼ်ႈမိူဝ်းၼိူဝ်ၵွင်းၵၢင်ႇဢႃႇၵႃႇသ ၵၢင်ႁၢဝ်ဝႃးဝိုၼ်း ၶိုၼ်ႈငိူဝ်ႉပႆၼိူဝ်လူမ်း ႁွၵ်ႇလူမ်းလႃႇပူၼ်ႉသေလူးၵွၼ်ႇၵေႃႈ ဢမ်ႇလွတ်ႈလႆႈဝႃႈ။ ပေႃးၽီတၢႆမရၼၶဝ် လၢၵ်ႈၼၢၵ်ႈၶဝ် ၸွမ်းပိုတ်းၼွင်ႇ ဢသင်ႇႁၢင်ႈ မိူၼ်ၸိူင်ႉယိပ်းၵၢင်ႇႁူၺ်ပိုတ်းၼေႃႈ မၼ်းပႃးၵႂႃႇယဝ်ႉ။ မၼ်းပႃးၶၼ်ႇထႃႇႁႃႈပႃးၵႂႃႇယူႇ။ ပေႃးပႃးၶၼ်ႇထႃႇႁႃႈပႃးၵႂႃႇယူႇၼၼ်ႉ ၵႂႃႇယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ။ လၢၵ်ႈၼၢၵ်ႈမၼ်းပဵၼ်ၶၼ်ႇထႃႇႁႃႈပႃးၼၼ်ႉယဝ်ႉ။ လၢၵ်ႈၼၢၵ်ႈလူင်ႁႃႈမဵဝ်း ပႃးၵႂႃႇၸွမ်းၵမ်းလဵဝ်။ ယူႇၵွင်းၵၢင်ႇၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈတၢင်းတၢႆဝႃႈ။ သမုတ်ႉတမဵတ်ႉသီႇ ၵႂႃႇယူႇၼႂ်းၼမ်ႉသမုတ်ႉတရႃႇ 505 မဵတ်ႉ၊ ၵႂႃႇယူႇၼမ်ႉ 4 မဵတ်ႉလူင်းပုၼ်ႉၵေႃႈ ၼမ်ႉသမုတ်ႉတရႃႇလူင်းပုၼ်ႉ ပိုၼ်ႉလိုၵ်ႉ 14000 ယူႇသၼႃႇၵႂႃႇ မွၵ်ႈၵႂႃႇပုၼ်ႉၼႆၵေႃႈ ႁႂ်ႈမၼ်းလွတ်ႈလႆႈတၢင်းတၢႆၼႆတႄႉ ဢမ်ႇလွတ်ႈလႆႈဝႃႈ။ ၽူႈလႂ်ၽႂ်ၵေႃႈ ဢမ်ႇလွတ်ႈလႆႈ။ ပပတ ၵႂႃႇယူႇၼႂ်းထိူၼ်ႇၽႃႉ ႁေမဝုၼ်ႇတႃႇ ဝုၼ်ႇတႃႇ ၼူၵ်ႉပေႃးဢမ်ႇၵူ ၼူပေႃးဢမ်ႇႁွင်ႉ တွင်ႉၽႃႉသွမ်ႇသွမ်ႇ ၶီႈၽႃႉလိူၵ်ႇ ၶိူၵ်ႇၽႃႉၸေႃႇ ၼေႃႇၽႃႉတင်ႈ ၶီႈၽႃႉၼင်ႈဝွင်ႈလိင်ဢူဝ်ႇ ၵႂႃႇၶူဝ်ပျႃႉတီႈငဝ်းလွႆ ၼမ်ႉတူၵ်းသိုၵ်း ၸိူင်ႉၼၼ် ပေႃးဢမ်ႇႁႅင်ႈႁေပွၵ်ႈ ၵႂႃႇငွပ်းယူႇၵႃႈၼၼ်ႉႁေတႃႉၼႆၵေႃႈ မၼ်းလွတ်ႈလႆႈတၢင်းတၢႆ ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈဝႃႈ။ ၸင်ႇဝႃႈ ယတြႃႇ တေႇ ၶိၼ်ႇလုတ်ႉတႃႇ ၼိပ်ႉပႃႇလၵ်ႉၶၼႃႇ သုၼၵ်ႉၶု တေႃႇယမႃႇၼီႇ ၼဝေႇသတိ သႃႇတိ ၸွင်ႇသူႇ မၵွင်ႇလူႇ ၸွင်ႇသျွင်ႇမူႇ မတူၺ်ႇ မသီႇပေႇ တီႈဢၼ်လွတ်ႈတၢင်းတၢႆၼႆႉ တိုၼ်းမီးတီႈပေႃးလိူဝ်ႁေၼိပ်ႉပၢၼ်ႇ ၼေႃႈ လိူဝ်ႁေၼိပ်ႉပၢၼ်ႇတီႈလဵဝ်ၼၼ်ႉ ပေႃးၼႆၸိုင် မၼ်းလွတ်ႈလႆႈတၢင်းတၢႆၼႆႉ ႁဝ်းၸိူဝ်းၼႆႉ ၸင်ႇဝႃႈ ႁၼ်ၼႃႈၵူၼ်းတၢႆဝႆႉယူႇၵူၺ်းၵေႃႈ တူဝ်တၢႆဢမ်ႇၼဝ်ႈၵူၺ်း မိူၼ်ၵၼ်ၵူၺ်းၵေႃႈ မိူဝ်ႈပႆႇတၢႆၼႆႉလႄႈ သင်ႁဝ်းႁႃဝႆႉၼီႈလွတ်ႈမၼ်း ပေႃးၼႆၸိုင် ၸွင်ႇႁဝ်းဢမ်ႇလႆႈၸိူဝ်ႉမၢၵ်ႈၸိူဝ်ႉၵူဝ် ၸိူဝ်ႉမၼ်းၼႆႉ ၸွင်ႇႁဝ်းတေဢမ်ႇလႆႈဝႆႉဢေႇၵၼ်ႇတႁိုဝ်။ ႁဝ်းသမ်ႉလိုမ်းလိူဝ် လိုမ်းလိူဝ် ပေႃးၼႆၸိုင် လႅတ်ႇမႆႈဝၼ်းလႃႇထႃႈၵွၼ်ႇ ယွၼ်ႇသူးလိုတ်ႈၸၢၼ်ႇလၢၼ်ႇ ႁၢမ်းမိုဝ်ႉႁၢမ်းဝၼ်း ပွင်ၵႃႈသင်ၵေႃႈၼၢၼ်း တူဝ်ၼၢၼ်းတၼ်း ၼၼ်ႉဝႃႈၼႃႇ။ ၼႆယဝ်ႉ ယႃႇ သြႃႇၶဝ်ပိူၼ်ႈဝႃႈဝႆႉၵူႈပွၵ်ႈ ယႃႇပေႁဵတ်းၼင်ႇဢၢႆၶီႈၶၢၼ်ႉ ဢီႇဢိုၼ်ဢိူဝ်ႈဝႃႈ။ ငိူဝ်ႈႁၢတ်ႇလၢတ်ႈဝႃႈ မိူဝ်ႈၼႆႉ လႅတ်ႇမႆႈဝၼ်းလႃႇထႃႈၵွၼ်ႇ ယွၼ်ႇသူးလိုတ်ႈၸၢၼ်ႇလၢၼ်ႇ ႁၢမ်းမိုဝ်ႉႁၢမ်းဝၼ်း ပွင်ၵႃႈသင်ၵေႃႈၼၢၼ်း တူဝ်ၼၢၼ်းတၼ်း။ ၶၼ်ပိူၼ်ႈႁဵတ်း ႁဝ်းဢမ်ႇႁဵတ်း၊ ၶၼ်ပိူၼ်ႈၵႂႃႇ ႁဝ်းဢမ်ႇၵႂႃႇ။ ၸင်ႇဝႃႈ ၶၼ်ပိူၼ်ႈႁဵတ်း ႁဝ်းဢမ်ႇႁဵတ်း၊ ၶၼ်ပိူၼ်ႈၵႂႃႇ ႁဝ်းဢမ်ႇၵႂႃႇ။ ၸင်ႇဝႃႈ မၼ်းပဵၼ်ၼမ်ႉသွင်တွင်းၶိုင် ပိူၼ်ႈၸူမ်းၵႂႃႇ ပိူၼ်ႈလႃႇႁၢမ်ႈၽိတ်းၸႂ်။ မၼ်းပဵၼ်ၸိူင်ႉၼၼ်လႄႈ ၸိူင်ႉၼၼ်ၼႆဝႃႈ ဢၢႆၶီႈၶၢၼ်ႉ ဢီႇဢိုၼ်ဢိူဝ်ႈဝႃႈ ငဝ်ႈ ဢၼ်ၼၼ်ႉၼႃႇ ငဝ်ႈတႃသႂ်ၼႃႇ မၼ်းပဵၼ်မဵဝ်းၼၼ်လႄႈ ႁဝ်းပေႁဵတ်းငဝ်ႈတႃသႂ်လႄႈ ၵူႈၽႂ်ၵူႈမၼ်း ၶိင်းၵူၼ်းၼႆႉ ၶၼ်ၶၼ်ၽႂ်းၽႂ်း ၸိူင်ႉၽြႃးပဵၼ်ၸဝ်ႈ ႁေႃးတေႃႇမူႇဝႆႉ ဢၽိၵ်ႉထရေႇထ ၵလျႃႇၼေႇ ပႃႇပသိတၼ်ႇ ၼိဝႃႇရယေႇ ဢၼ်ဝႃႈၼႃႇ ႁဵတ်းၽႂ်းၽႂ်း ဢၽိၵ်ႉထရေႇထ သေႃးတလဵင်ႇ ၽိဝ်ႇၸႃႇၵုင်ႇလေႃးၼႆႉ ပေႃးသႃႇၼၵ်ႉၼၼ်ႉ ၵလျႃႇၼေႇ ၼႂ်းၵၢၼ်လီၵၢၼ်မျၢတ်ႈ ငိူင်ႉငိူဝ်ႉ ၼႃႇ လႄႈ ၵူႈၶုၼ်ၵူႈၼၢင်း ၵူႈဝႃႈၶိင်းၵူၼ်းၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃး ၶတ်းၸႂ်ၵျူဝ်းၸႃးၵၼ်။ ၵၢၼ်လီ ၵၢၼ်ၶွတ်ႇ ၵၢၼ်မျၢတ်ႈ ၵၢၼ်ႁဝ်းတေလႆႈပိုင်ႈဢိင်ဢႃးၵူဝ်းၼၼ်ႉၸိုင် ႁဝ်းဢမ်ႇၸႂ်ႈမိူင်းၼွင်ၼႆႉၵေႃႈ ထဝ်ႈၵေႃႈထဝ်ႈၼႃႇ တႄႉၵႃႈၶဝ်တူၺ်းမႃး ၼႃႈၵူၼ်းတၢႆၼေႃႈ ၶီႈၽဝ်ၾႆးၼႆႉၼေႃႈ ၶီႈၽဝ်ၾႆးၼႆႉ တႄႉၵႃႈၶဝ်တူၺ်းမႃးၵၼ်ၼႆႉၼႃႇ ၶီႈၾႆးၵွႆး။ မိူဝ်ႈၼႆႉတႄႉ ၵၢမ်ႇလီမုၼ်မၢၵ်ႈ ၵၢမ်ႇၶၵ်ႉမုၼ်ႁႅင်းလႄႈ တြႃးဢိတ်းဢွၼ်ႇၵွႆး ႁေႃးၼမ်ၼမ်ၸိုင် လႆႈမႃးႁေႃးပၼ်တြႃး တီႈၼိူဝ်တၵႃႇတၵႃႇမႃႉၶဝ်ၼႆႉၸိုင် ပေႃးမႃးထွမ်ႇတူၺ်း ၽတ်းသိုၵ်းပိုၼ်းတၵႃႇလူင် ဢူးထုၼ်းမိၼ်းၼႆႉ ၵဵၼ်ႇလၵ်းၵျေးၸူးပၵႃႇရ ယႂ်ႇၼမ်တႄႉတႄႉယဝ်ႉ ယႂ်ႇၼမ်တႄႉတႄႉဝႃႈဝႃႈယဝ်ႉ။ ၸိူဝ်းၼႆႉၼႆၵေႃႈ ဢၼ်ၸွမ်းပၼ်သတိၼိူဝ်သူတၵႃႇၸိူဝ်းၼႆႉတႄႉ ႁဝ်းမုၼ်ၸဝ်ႈ ဢမ်ႇလူဝ်ႇၵျေးၸူးသင်ၼႃႇ။ ဢၼ်လူဝ်ႇၵျေးၸူးၼႃႇၼႃႇ ဢၼ်ႁဝ်းၶႂ်ႈလႆႈၼႃႇၼႃႇ ႁဝ်းလူဝ်ႇၶၢမ်ႇတီႈၼိူဝ်တၵႃႇၶဝ် ၸိူင်ႉဢၼ်ဝႃႈ ၵၢၼ်လီၼႆႉတႄႉ လူဝ်ႇၶတ်းၸႂ်ၵျူဝ်းၸႃး တႄႉတႄႉဝႃႈဝႃႈၼၼ်ႉယဝ်ႉ။ ၶတ်းၸႂ်ၵျူဝ်းၸႃး တီႈလႆႈပိုင်ႈဢိင်ၼႆ ႁေႃးမႃးယဝ်ႉ။ ပေႃးၽုၺ်ႇၼႄႁူဝ်ၵၼ်ၼႃႇယဝ်ႉ ပေႃးၼႆၸိုင် ပေႃးၵူၼ်းမီးၺၢၼ်ႇပိင်ႇၺႃႇတႄႉ မၼ်းပွင်ႇၸႂ်ၵမ်းလဵဝ်ဢႃႈ။ ပေႃးၵူၼ်းမီးၺၢၼ်ႇပိင်ႇၺႃႇၼႆႉ တိုၵ်ႉလမ်တၼ်လူးၵွၼ်ႇ။ ၵူႈၵေႃႉၵူႈမီးၺၢၼ်ႇၸႃႉ မီးၺၢၼ်ႇၵူႈၵေႃႉၵူၺ်း ၵူၼ်းႁဝ်းၼႆႉ ၵူၼ်းၽႃႈၵၢင်ၵေႃႈမီးၵေႃႈၼေႃႈ။ ၵူၼ်းၽႃႈၵၢင်ၵေႃႈမီး ပေႃးတူၺ်းႁိုဝ် ၵူၼ်းၽႃႈၵၢင်ၼႆႉ ၽႃႈၵၢင်ၼႆႉ ပေႃးလွမ်တူၺ်း ယူႇၵႆတူၺ်းလႄႈ သီၼႃႈလင်ၸင်ႇ မႃးပၵ်းလၵ်းသီႇၽၢႆႇ သီၼႃႈလင်ၸင်ႇဝႆႉ ပေႃးၶဝ်ၽိူၵ်ႇၸူမ်းၸူၼ်း ႁႂ်ႈၵေႃႈဝႅၼ်ဢိင်ဢတိတ်ႈ တၢၼ်ႇၽႃတိုၵ်းဢုတ်ႇ ႁႆႈယႃတၵႃႇၶဝ်ၼၼ်ႉ ပေႃးဢိင်ၼႆ သင်ႇထုၵ်ႇမႃးပိၼ်ႈလူမ်ႉၵေႃႈၼၼ်ႉ ၽႃႈၵၢင်ၼႃႇ။ ၵူၼ်းၽႃႈၵၢင်ၼႆႉၼၼ်ႉ ၵမ်ႈၽွင်ႈလႆႈတင်းၵေႃႉယႂ်ႇၵေႃႉၵေႃႈ ၵၢၼ်လီႁင်းမၼ်းၼႆႉ မၼ်းႁႃသႂ်ႇၵူၼ်းပဝ်ႇႁုင်ႁုင် တၢၼ်ႇၸႅၵ်ႇတၢၼ်ႇၸၵ်းၸႃႉ ၵူၼ်းပဝ်ႇႁုင်ႁုင် တၢၼ်ႇၸၵ်းၸႃႉ မဵဝ်းၼၼ်ႉ။ ၵမ်ႈၽွင်ႈလႆႈၵႅၼ်ႇၵႅၵ်ႉသဝ်လဵၵ်းၵွၼ်ႇၼႆၵေႃႈ လဵၵ်းဝႆႉ လဵၵ်းဝႆႉလႆႈၵႅၼ်ႇၵႅၵ်ႉၶွင်ၶဝ်။ မၼ်းမိူၼ်ၸိူင်ႉၼၼ်ဝႃႈ ၽူႈလႂ်ၽႂ်သေဢမ်ႇဝႃႈ ယႃႇပေႁႂ်ႈပဵၼ်ၵူၼ်းၸၵ်းၸႃႉ၊ ၽူႈလႂ်ၽႂ်သေဢမ်ႇဝႃႈ ယႃႇပေႁႂ်ႈပဵၼ်ၵူၼ်းၸၵ်းၸႃႉၼၼ်ႉလႄႈ။ ၵူႈၶုၼ်ၵူႈၼၢင်း ၵူႈၵေႃႉၵူႈၶိင်းၵူၼ်း ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ဢတႁိ ဢတၼေႃး ၼႃႇထေႃး ၵေႃးႁိ ၼႃႇထေႃး ပရေႃးတိယ ဢတၼႃႇႁိ သုတၼ်ႇတေၼ ၼႃႇထံ လၽတိ တုင်ႇလၽမ်ႇ မၼ်းဝႃႈ တူဝ်ၸႂ်ႁဝ်း ၶိုၼ်းလႆႈပိုင်ႈဢီႈတူဝ်ၸႂ်ႁဝ်း ပေႃးထိုင်ၵမ်းတၢႆမႃး ဝႃႈၼႆ ဝၢၼ်ႇဢီႈယႃလူင် တၢၼ်ႇၵႃႈႁွပ်ႈႁူဝ်ဝႆႉႁေတႃႉၼႆၵေႃႈ ၵိၼ်ဢိတ်းၼႆႉၼႆၵေႃႈ ဢမ်ႇဢိုၼ်လႆႈ တေႁဵတ်းႁိုဝ် ဢဝ်ၵဝ်လႄႈၼႆၵေႃႈ ၽႂ်တေဢဝ်ႁဝ်း ၵမ်းၼႆႉ သြႃႇဝိူၼ်ႇၼႆႉ လႄႈၵေႃႈ ၵႃႈသြႃႇဝိူၼ်ႇၵေႃႈ သြႃႇမႃႉလႄႈ တင်းသြႃႇမႃႉၵေႃႈယဝ်ႉ ယႃႇၵတ်ႉ ၵတ်ႉၵႃႈႁိုဝ်ၵတ်ႉဢႃႈ ၵတ်ႉၵႃႈႁိုဝ်ၵတ်ႉဢႃႈ။ ပေႃးလႆႈသိုပ်ႇၽေႃးၵႂႃႇထႅင်ႈၵေႃႈၼႆၸိုင် ဢၶိင်ႇမၼ်းယဝ်ႉၼႆ ႁိုဝ်ၵေႃႈႁဝ်း မုၼ်ၸဝ်ႈႁိုဝ် မႆႈၵေႃႈမႆႈ တၵႃႇၶဝ်ၵေႃႈၵူၼ်း ၼႆလႄႈ ၵေႃႈတြႃးသုင်ဢမႃႉ ဢေႃးဝႃႇတတၼ်ႇၶႃႈၼႆႉ ၼိုင်ႈၸိုင် ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းၼႆႉ ၶုၵ်းၸႂ်လႆႈၶႆႈၸႂ်ထူပ်း တူၺ်းၶိုၼ်းဢဝ်ၸႂ်ယၢမ်ႈၸိုမ်း တူၺ်းတၵႃႇဢုထုၼ်း မိၼ်းလီၶေႃးၶူမ်တႄႉတႄႉလႆႈ ၸူမ်းသိူဝ်း ဢၼ်မၼ်းမႃးႁဵတ်းပၼ်ၵျေးၸူးၼၼ်ႉယဝ်ႉ။ သမ်ႉလႆႈၵႂႃႇၶၼၢတ်ႇသုတ်းႁၢႆတၢႆၵႂႃႇၼၼ်ႉၼႆၵေႃႈ ၵႂႃႇၶၼၢတ်ႇပျွင်းၵႂႃႇၼၼ်ႉၼႆၵေႃႈ ၼၼ်ႉလီၶေႃးၶူမ်တႄႉတႄႉလႆႈ ဢဝ်ႁဵတ်းသင်ႇဝေႇၵတြႃးၵၼ်ၼၼ်ႉ ၽႂ်မၼ်းယဝ်ႉ။ ၵမ်းၼႆႉ ၸိူင်ႉႁိုဝ်မုၼ်ၸဝ်ႈႁေႃးမႃး ငဝ်ႈတေႃႇပၢႆ ပၢႆတေႃႇငဝ်ႈ ထိုင်မႃးယၢမ်းတေႃႈလဵဝ်ၼႆႉ သိမ်းတြႃးၼႃႇ။ ၵႃႈၼႆႉၼိုင်ႈ ပေႃးလီဢဝ်ၵႃႈလႂ်ၼႆၵေႃႈ ယိပ်းဢဝ်ၵႃႈၼၼ်ႉ ၵႃႈမဵဝ်းၵူႈမဵဝ်းၵူႈလီဢဝ်ၵေႃႈဢမ်ႇၸႂ်ႈ။ မၢင်မဵဝ်းၵေႃႈ ဝႃႈလဵၼ်ႈဝႃႈ ပဵၼ်ၵႂၢမ်းဢပီႇမၼ်း ပဵၼ်ဢၶွၵ်ႈမၼ်း ပိူၵ်ႇမၼ်း ၼင်မၼ်း ဢပီႇမၼ်းၵူၺ်း။ မၢင်မဵဝ်းၵေႃႈ လဵဝ်သႂ်ႇၸႂ်သႂ်ႇၶေႃးတႄႉတႄႉဝႃႈဝႃႈၼႆ ႁၢင်ႈၽႂ်မၼ်း ဢဝ်ပၵ်းၸွမ်းၼမ်ႉႁူဝ်ၸႂ် ႁၢင်ႈၽႂ်မၼ်းႁေလႄႈ ယေႃးၼိသေႃးမၼသိၵႃႇရ ဢၼ်ဝႃႈ သႂ်ႇၸႂ်သႂ်ႇၶေႃးၵႂႃႇ ၽႂ်မၼ်း ၵူႈၶုၼ်ၵူႈၼၢင်း ၵူႈၵေႃႉၶိင်းၵူၼ်းသေၵမ်းတႃႉ။ ႁဝ်းမုၼ်ၸဝ်ႈမိူင်းၼွင်ၼႆႉ တေၶႂ်ႈလႆႈသင်ၼႆ ဢီႈသင်ၵေႃႈဢမ်ႇၶႂ်ႈလႆႈ၊ ငိုၼ်းၵေႃႈဢမ်ႇၶႂ်ႈလႆႈ၊ ၶမ်းၵေႃႈဢမ်ႇၶႂ်ႈလႆႈ၊ သႅင်ၵေႃႈဢမ်ႇၶႂ်ႈလႆႈ၊ ဢီႈသင်ၵေႃႈဢမ်ႇၶႂ်ႈလႆႈ။ ဢၼ်ၶႂ်ႈလႆႈၼႃႇၼႃႇ မီးမဵဝ်းၼႆၵေႃႈ မီးဢၼ်လႂ်လႃႇ ပေႃးၼႆ ၶႂ်ႈလႆႈဢၼ်တၵႃႇၶဝ် ၵူႈၵေႃႉၵူႈၵူၼ်းၼႆႉ သႂ်ႇၸႂ်သႂ်ႇၶေႃး ပဵၼ်ၵႆႇဢၼ်ယီႈၶုၼ် ပဵၼ်ၵူၼ်းဢွၼ်ႇယီႈၸၢတ်ႈ လႆႈမႃးထူပ်းမၢၼ်ပၢၼ်သႅင်ပၢၼ်ၶမ်း သႃႇသၼႃႇလူင်ပုတ်ႉထၸဝ်ႈသေ ၵီႈၵုင်ႇႁိူင်းပိူင်းသႂ် သင်ဢဝ်ၸႂ်ႁဵတ်းသၢင်ႈႁၢင်ႈပွင် ဢဝ်ဝႆႉၼႆ လႆႈယူႇဢေႇၵၼ်ႇတယဝ်ႉ။ တေႃႈလဵဝ် လႆႈယူႇဢေႇၵၼ်ႇတယဝ်ႉ။ ၵၢၼ်ၸိူဝ်ႉမၢၵ်ႈၸိူဝ်ႉၽူဝ်ႇ ၵၢၼ်ၼၼ်ႉမႅၼ်ႈဢလူဝ်ႇတေႃႇၽြႃးပဵၼ်ၸဝ်ႈ ပေႃးႁဵတ်းသၢင်ႈႁၢင်ႈပွင်ဝႆႉၼႆၸိုင် ၵၢၼ်လီၵၢၼ်ထွတ်ႈၵၢၼ်မျၢတ်ႈ ၵၢၼ်မီးဢၵျူဝ်းထူးတြႃးၼၼ်ႉ တႃႇၼတြႃး သီႇလတြႃး ၽႃႇဝၼႃႇၵမ်ႇမထၢၼ်းတြႃး ႁဝ်းဝႃႈၼႆၵႂႃႇ ဝႃႈတင်းသၢမ်ဢၼ်ႁေ ၼႆႉၽြႃးၼေႃႈ တႃႇၼံ တေႇထ သီႇလံ ရၵ်ႉၶီႇထ ၽႃႇဝၼႃႇ ၽူႇထ ၼႆႉ ၽြႃးၼေႃႈ ၸႂ်ႉႁဵတ်းတင်းသၢမ်ဢၼ်ယဝ်ႉ ၸႂ်ႉႁဵတ်းတင်းသၢမ်ဢၼ်ယဝ်ႉ။ ၵူၺ်းၵႃႈ ပေႃးႁဝ်း ယိူင်းယၢၼ်တူၺ်းလီလီငၢမ်းငၢမ်း ၵၢၼ်ၵျၢင်ႉႁဝ်းၼႆႉ တီႈဢႃးၵူဝ်းၵဝ်မီးယဝ်ႉႁိုဝ် တီႈဢႃးၵူဝ်းၵဝ်ပႆႇမီးႁိုဝ်ၼႆ ၶႂ်ႈလႆႈၼႃႇ တၵႃႇၶဝ် မေႃၸတ်းၸီးတူၺ်းၼႂ်းတူဝ်ၼႂ်းၸႂ် တၵႃႇတၵႃႇမႃးၶဝ် တင်းမူတ်းတင်းသဵင်ႈၼၼ်ႉယဝ်ႉ။ မေႃၸတ်းၸီးတူၺ်းၸိူင်ႉႁိုဝ်လႃႇ သင်ဝႃႈၵဝ်တၢႆတေႃႈလဵဝ်ၸိုင် သတ်ႉတဝႃႇၼႆႉ ၵေႃႉဢမ်ႇတၢႆၼႆႉ မီးသီႇၵေႃႉ တၢၼ်ႇၵူၼ်းတေႃႇမၢၵ်ႇတႅဝ်ႇသီႇၵေႃႉယဝ်ႉ။ ပေႃးၵေႃႉတႅဝ်ႇ ၵေႃႉတႅဝ်ႇ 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 ၵေႃႉၼိုင်ႈတႅဝ်ႇ ၵေႃႉၼိုင်ႈတႅဝ်ႇၼႆ ပုတ်ႈၵၼ်တႅဝ်ႇမႅၵ်ႈမႅၵ်ႈဢဝ်ၼႆ။ ႁဝ်းမၼ်းၸဝ်ႈၽႅဝ်မႃးလႆႈ 9 ဝၼ်းမိူဝ်ႈၼႆႉ မိူင်းလၢင်းၶိူဝ်းၼႆႉ မႃးၼႆႉၸိုင် ဢၼ်လႄႉၶဝ်တႅဝ်ႇၼၼ်ႉ ၵေႃႉယဝ်ႉၵေႃႉၼိုင်ႈ ႁၢင်ႈဝႃႈပႃႈၶမ်း ႁၢင်ႈဝႃႈၼႆၵေႃႉၼိုင်ႈ ၽႂ်ၽီဝႆႉၼႃႇ လႄႉၵၼ်တႅဝ်ႇၼၼ်ႉ လႄႉႁဝ်းတေတႅဝ်ႇဝၼ်းလႂ်ၵေႃႈ ဢမ်ႇႁူႉၼင်ႇ သင်ဝႃႈ ၺႃးလႄႉႁဝ်းတႅဝ်ႇ ၺႃးလႄႉႁဝ်းတၢႆမႃးၼႃႇ ပုတ်ႈလႄႉၵၼ်တၢႆယဝ်ႉ ၽႂ်ၵေႃႈဢမ်ႇၵၢင်ႈလႆႈတၢင်းတၢႆၼႆႉ။ သင်ၸိူဝ်ႉဝႃႈ လႄႉၵဝ်တၢႆမႃး ၵဝ်တေႁဵတ်းႁိုဝ် ဢၼ်ဝႃႈ လူဝ်ႇၸတ်းၸီးၶိုၼ်းၼႆႉ ၼႆႉ ၶႂ်ႈလႆႈၼႃႇ တၵႃႇၶဝ် မေႃၸတ်းၸီးၶိုၼ်းၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇ မေႃတူၺ်းၸိူင်ႉၼၼ်ယဝ်ႉ။ ၽိုၵ်းဝႆႉ ႁဵတ်းဝႆႉ ႁၢင်ႈဝႆႉ သၢင်ႈဝႆႉ ၶိုင်ဝႆႉ ပွင်ဝႆႉ ၵၢၼ်ၸႃႉၼႆႉၼႆ ပေႃးၼႆၸိုင် ပုပ်ႉၽႃႇၼုသတိၼိုင်ႈၵေႃႈလႆႈသင်၊ ထမ်ႇမႃႇၼုသတိၵေႃႈလႆႈသင်၊ သင်ႇၶႃႇၼုသတိ ၸႃႉၵႂႃႇၼိုင်ႈၵေႃႈလႆႈသင်၊ သီႇလႃႇၼုသတိၼိုင်ႈၵေႃႈလႆႈသင်ၼႆ ပေႃးသိၼ်သီႇလႃႇၼုသတိ ဝူၼ်ႉမိူဝ်ႈတေတၢႆဢေႃႈ ၵေႃႈဢမ်ႇမီးသင်ဢဝ်တေႃႈလဵဝ်ၸိုင် တႃႇၼတြႃးၵေႃႈ လႆႈၵေႇမၢင်တႄႉတႄႉ ၽႃႇဝၼႃႇၵမ်ႇမထၢၼ်းတြႃးမၼ်းၵေႃႈ ဢမ်ႇလႆႈႁဵတ်း။ ၵူၺ်းၵႃႈ သိၼ်ၵဝ်တႄႉမၼ်ႈယူႇၼႆ ႁႂ်ႈၶုၵ်းၸႂ်လႆႈ သီႇလႃႇၼုသတိ ဝူၼ်ႉၸွတ်ႇၶိုၼ်း။ သိၼ်ႁဝ်းၸဝ်ႈၵဝ်ႇ ပဵၼ်ၵဝ်ႇသဝ်းဝႃးမွင်ၼၼ်ႉၼႆလႄႈ ႁဝ်းပႄႉတူဝ်ပႄႉၸႂ် လီလီငၢမ်းငၢမ်း သိၼ်ၵဝ် ပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ၵရုထမ်ႇမၼိသ သီႇလ သိၼ်ႁႃႈပႃးၼႆႉ ၵဝ်မၼ်ႈမႄးလီယူႇၼႆ ၼၼ်ႉၵေႃႈ ဢႃးၵူဝ်းသိၼ်မၼ်းလႆႈယဝ်ႉ ၵူၼ်းၵေႃႉၼၼ်ႉ။ ပေႃးၵဝ်ႁဵတ်းတႃႇၼမႃး ၼမ်ၼႃႇယဝ်ႉယဝ်ႉ ၼမ်ၼႃႇယဝ်ႉယဝ်ႉ ၼႆလႄႈ ၸႃႇၵႃႇၼုသတိမၼ်းၼၼ်ႉလႄႈ ၶုၵ်းၸႂ်လႆႈၵၼ်ၼၼ်ႉၼႆၵေႃႈ ၼၼ်ႉၵေႃႈ တေပဵၼ်တီႈဢႃးၵူဝ်းႁင်းမၼ်းၼင်ႇၵဝ်ႇ။ မဵဝ်းဢမ်ႇပဵၼ်ပိတ်ႉတႃႇၼႃႇ ပဵၼ်မဵဝ်းဢမ်ႇပဵၼ်ပိတ်ႉတႃႇၼၼ်ႉတႄႉ ယွၼ်ႉဢမ်ႇၼၼ် ၶုၵ်းၸႂ်လႆႈၶႆႈၸႂ်ထူပ်း ထမ်ႇမႃႇၼုသတိ။ ထမ်ႇမႃႇၼုသတိ ဢၼ်ၵျၢင်ႉဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်းတြႃး ၸိူင်ႉၼင်ႇ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်မႃး ၵူႈဝၼ်းၵူႈဝူင်ႈ ၵူႈပီၵူႈလိူၼ် ၸိူင်ႉၼင်ႇၼႆလႄႈ သဵင်ႈပဵၼ် ၵူႈၸီႇၵူႈငႃႉမႃး တင်းၼၼ်ႉၼႆ။ ဢၼ်ဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်းတြႃးၼၼ်ႉ ၸမ်တေတၢႆမႃးယဝ်ႉ ပေႃးၼႆၸိုင် ၸမ်တေတၢႆမႃးယဝ်ႉ ပေႃးၼႆ ဢူႈႁဝ်းၼႆႉ ဢမ်ႇလႆႈတႄႉယဝ်ႉ မႄႈႁဝ်းၼႆႉ ဢမ်ႇလႆႈတႄႉယဝ်ႉ လုၵ်ႈယိင်းလုၵ်ႈၸၢႆး ပေႃးလႆႈႁႂ်ႈဢီႇယုမ်ႉဢီႇယၢမ်ႈဢေႃႈ၊ သူၺ်ႇမဵဝ်းၸိူဝ်ႉၶိူဝ်း ပေႃးလႆႈႁႂ်ႈဢီႇယုမ်ႉဢီႇယၢမ်ႈဢေႃႈၼၼ်ႉ ႁဝ်းၵေႃႈႁူႉတူဝ်ႁဝ်း ၵမ်းၼႆႉ ဢေႃႈ ၵဝ်ၼႆႉ ဢမ်ႇလႆႈယဝ်ႉၼေႃႈၼႆ။ ပေႃးဝႃႈဢမ်ႇလႆႈယဝ်ႉ ပေႃးဝႃႈဢမ်ႇမီးတြႃးၼႆ ပေႃးဢမ်ႇမီးထမ်ႇမႃႇၼုသတိၼႆ ပေႃးၼႆၸိုင် ၵူဝ်။ ယမ် ၽယမ် ဝႃႇ သမ်ႇၽိတတံ ဝႃႇ လေႃးမႁင်ႇသေႃး ဝႃႇ ဢၼ်ဝႃႈ မိူဝ်ႈၵႆႈ မုၼ်ၸဝ်ႈၶဝ်ႁေႃးပၼ်ၼႆႉ တေပဵၼ်မႃးဢၼ်ၼၼ်ႉၼႃႇ။ ယမ် ၽဝႃႇ ယမ် ဝႃႇ ဢၵိၼ်ႇၸဝ်ႉ သိၼ်ႇလီလႄႈဝၢင်း ယမ် သမ်ႇၽိတတံ ဝႃႇ ဢၵိၼ်ႇ ၵူဝ်ႇၶဵတ်ႇတေႇယေႃး သိ သိၼ်ႇလီလႄႈဝၢင်း ယမ် လေႃးမႁင်ႇသေႃး ဝႃႇ ဢၵိၼ်ႇ ၸတိမုၼိၼ်ႇထ သိၼ်ႇလီလႄႈဝၢင်း ၽဝိတတိ ၽိတ်ႉလတၢၼ်ႇၼႆႉ တေပဵၼ်ၼၼ်ႉၼႃႇ။ ပေႃးဝႃႈမီးတြႃး ထမ်ႇမႃႇၼုသတိ ပေႃးၼႆၸိုင် ၶႅၼ်းဝႃႈ ၵေႃႈဢမ်ႇၵူဝ် ၵဝ်တေတၢႆယဝ်ႉၼႆ ဢေႃႈ လႄႈ ၵဝ်တၢႆယဝ်ႉႁွႆး ၵမ်းၼႆႉႁေ ၼႆၵမ်းလဵဝ်ၼေႃႈ။ ပေႃးမီးထမ်ႇမႃႇၼုသတိ ပေႃးမီးတြႃးယဝ်ႉ လႄႈ ၵဝ်တၢႆယဝ်ႉႁွႆး ၵမ်းၼႆႉ ဢေႃႈ ၵူၼ်းၼိုင်ႈၵေႃႉ ၼိုင်ႈၵေႃႉ ပွၵ်ႈပွၵ်ႈၼႆ ၺႃးလႄႈ ၵဝ် သူပဵၼ်မေႃး ၼႆၵမ်းလဵဝ်ဢႃႈ။ ဢၼ်ဝႃႈ ၵူဝ်မၼ်း တူဝ်မၼ်းၼဵတ်းၼႃ လၢင်ႇၶႅင်လူင်းမႃးၼၼ်ႉၵေႃႈ ဢမ်ႇပဵၼ်၊ တူဝ်ၶူၼ်တူဝ်ၼိူဝ်ႉၼႆႉ ပိုဝ်းပွၵ်ႇမႃးၼၼ်ႉၵေႃႈ ဢမ်ႇပဵၼ်၊ ဢမ်ႇပဵၼ်သေ ပေႃးၼႆၸိုင် ၼႃႇႁဵတ်ႉတတိ မၸိတ်ႉလတႃႇ ၼႆဝႃႈ တေဢမ်ႇပဵၼ်ၼႃႇဝႃႈ ၸိူဝ်းၼၼ်ႉ။ တေပဵၼ်ၸႂ်ၼိုင်ႈသၢၵ်ႈၶႂ်ႈဢဝ် မၼ်းတေဝႃႈႁိုဝ် ပေႃးၼႆ သူယႃႇႁႆႈ သူယႃႇႁႆႈ လုၵ်ႈၸိူဝ်းၼႆႉ သူၸိူဝ်းၼႆႉ သူယႃႇႁႆႈ ယႃႇပေႁႆႈဢူႈမႄႈ ၵဝ်ၶႃႈတြႃးပျေႉၸုင်ႇ ဢၼ်ၼႆႉပဵၼ်လုၵ်ႈပိူၼ်ႈၼႆၵေႃႈ ၶႃႈတြႃးပျေႉ ၵေႃႈယႃႇပေမေႃး ၵဝ်ၶႃႈယူႇယဵၼ်ယဵၼ်ၼႆၵမ်းၼႆႉ မႃးဢဝ်သတိတြႃးပၵ်းၶဝ်ၼႂ်းႁူဝ်ၸႂ်ၸဝ်ႈၵဝ်ႇယဝ်ႉၼႆ ပေႃးၶိုၼ်းၼၼ်ႉၼႆၵေႃႈ ၶိုၼ်းယဝ်ႉ ၶိုၼ်းယဝ်ႉ ၶိုၼ်းယဝ်ႉၼႆ ဢႃႇယုၼႆႉ မီးယူႇၵႃႈတီႈ ဢၼ်ၶိုၼ်းၼၼ်ႉပဵၼ်ရုပ်ႈတြႃး၊ ဢၼ်ႁူႉၸၵ်းၼၼ်ႉၼၢမ်ႇတြႃး၊ ဢၼ်မၢတ်ႈၸွမ်းၼၼ်ႉၺၢၼ်ႇတြႃး။ ၼႂ်းၶဝ်သၢမ်ပိူင်ၼႆႉ ပေႃးၼႆ မၼ်းလႆႈသင်ၼႆ ၸႂ်ဝိပၢၵ်ႇ 36 ၵရိယႃႇသဝ်း ၼႂ်းဝႃႈၸႂ်ၼႆႉ ဢသၢၵ်ႈၶၢတ်ႇၵႂႃႇၼႂ်းၵရိယႃႇၼႆႉၵွႆး ပေႃးၼႆ ငရၢႆးၵေႃႈဢမ်ႇပဵၼ်လႆႈ၊ တိတႃႇဢမ်ႇပဵၼ်လႆႈ၊ တိရိတ်ႉသၢၼ်ႇဢမ်ႇပဵၼ်လႆႈ။ လူၺ်ႈသုၵတိ တီႈလီၶျၢမ်းသႃႇမိူင်း ၶႂ်ႈထိုင်တီႈသၢင်ၵေႃႈ တေထိုင်လူးၵွၼ်ႇ။ ၼႆၵွႆးၼႃႇ ပဵၼ်လၢၵ်ႈၼၢၵ်ႈၵေႃႈ မိူဝ်ႈႁဝ်းပႆႇတၢႆၼႆႉ လူဝ်ႇမီးဝႆႉႁင်းၽႂ်မၼ်း ၵတ်ႉၵတ်ႉၶၼ်ၶၼ် လူဝ်ႇသမ်ႉယၢၼ်ဝႆႉႁင်းၽႂ်မၼ်းယဝ်ႉ။ တၢင်းတၢႆၸိူင်ႉတၵႃႇဢူးထုၼ်းမီးၼၼ်ႉ ႁဝ်းၽႂ်ၽႂ်ၵေႃႈ မၼ်းဢမ်ႇၵၢင်ႈလႆႈ။ ၼႆႉ ပေႃးႁိူဝ်ႉၼႃႇၼႆၵေႃႈ ႁိူဝ်ႉယဝ်ႉ ႁိူဝ်ႉယဝ်ႉၼႆ မေႃတွင်းၵႂႃႇၸိူင်ႉၼၼ်ယဝ်ႉ ဝႃႈၼႆၵေႃႈ ၼၼ်ႉယဝ်ႉ ဝေႇတၼႃႇၼုပသ်သၼႃႇ သတိပထၢၼ်ႇ မိူၼ်ၸိူင်ႉၵႃႇတၵႃႇတမ ပွင်သူႇတေႃႇၵွင်းတင်းသဵင်ႈ ဢွၼ်ၵႂႃႇၵျၢင်ႉတႄႉၼႃႇ။ ၽၢႆႇသၢင်ႇၵျၢၼ်ႇႁိူဝ်ႉၼႃႇယဝ်ႉ ၶႂ်ႈၼင်ႈၵႃႈလႂ်ထႅင်ႈဢၼ်ၼႆႉ ၶႂ်ႈၼင်ႈဢဝ်ယၢင်ႈယဝ်ႉ ၶွတ်ႇယဝ်ႉ ၸုၵ်းယဝ်ႉ လႄႈယဝ်ႉ လႄႈယဝ်ႉ ပွၼ်ႈၵႆၵွၼ်ႇ ၶႂ်ႈသုတ်ႉၶိုၼ်းၵေႃႈ သုတ်ႉၶိုၼ်းယဝ်ႉ သုတ်ႉၶိုၼ်းယဝ်ႉ ၶႂ်ႈၼင်ႈယဝ်ႉ ယေႃႉယဝ်ႉ ထိယဝ်ႉ ထိယဝ်ႉ တဝ်ႈယဝ်ႉ တဝ်ႈယဝ်ႉ တိၼ်ႁဝ်းတူၵ်းၵႆၵႂႃႇ ၶႂ်ႈသုတ်ႉၶိုၼ်းၼႆ သုတ်ႉၶိုၼ်းယဝ်ႉ သုတ်ႉၶိုၼ်းယဝ်ႉ ၶႂ်ႈယုၵ်ႉတမ်းမိူဝ်ႈၼိူဝ်တိၼ်ၵႃႈလႂ်ထႅင်ႈၼႆၵေႃႈ ယုၵ်ႉၶိုၼ်းယဝ်ႉ တမ်းသႂ်ႇယဝ်ႉ တမ်းသႂ်ႇယဝ်ႉ ၼင်ႈယဝ်ႉ လီယဝ်ႉ ပေႃးလီယဝ်ႉ ၵၢၼ်ၸိူဝ်းၼၼ်ႉယဝ်ႉ ဢိရိယႃႇပုတ်ႈၸိူဝ်းၼၼ်ႉယဝ်ႉ မၼ်းမႃးႁႃတူၺ်းတူဝ် သဵင်ဢွၼ်ႇပႆႇယိၼ်း ၶိုၵ်ႉၶိုၵ်ႉၶမ်ႈၶမ်ႈ ပႆႇထွမ်ႇသဵင် မၼ်းၶိုၼ်း ဢဝ်ၸႂ်မႃးပၵ်းၶႃႈၼႂ်းႁူဝ်ၸႂ်ၸဝ်ႈၵဝ်ႇ ၶိုၼ်းယဝ်ႉ ၶိုၼ်းယဝ်ႉ ပဵၼ်ၽိုၵ်းတၢႆဝႆႉၼၼ်ႉ ၼႆႉႁဝ်းသမ်ႉယႃႉဝႆႉယဝ်ႉ ဝႃႈသမ်ႉယႃႉဝႆႉယဝ်ႉ မိူဝ်ႈဢၼ် ၸုတိမရၼ ၸမ်တေထိုင်မႃး ၽႂ်ဢမ်ႇၵူၺ်းၸွႆႈထႅမ်လႆႈ မီးႁဝ်းၵေႃႉလဵဝ်ၵွႆး မီးႁဝ်းၵေႃႉလဵဝ်ၵွႆး ဢၵူဝ်းသႃႇဝုၼ်ႇၵေႃႈဢမ်ႇလႆႈ ဢၵူဝ်းသႃႇမႃႉၵေႃႈဢမ်ႇလႆႈ ၵွႆးပေႃးဢမ်ႇမီးတြႃး မၼ်းတေဝႃႈႁိုဝ်လႃႇ ပဵၼ်ၵႂႃႇႁွင်ႉသႃႇဝုၼ်ႇမႃးပၼ်ၵဝ်လူး ၶႄႉၶႅၼ်းယူႇ ၵႂႃႇႁွင်ႉသႃႇမႃႉမႃးပၼ်ၵဝ်လူး ၵဝ်ဢီႈယႃႈၼၼ်ႉမႃးၼႆႉ ပေႃႈလဵင်ႉဝၢၼ်ႈၸႂ်ၽဝ်ႇလႄႈ ဢီႈယႃႈမၼ်းလီၼႃႇ သူမႃးတိုၵ်းပၼ်ၵဝ်လူး ၼင်ႇတိုၵ်ႉဝႃႈၼႆယူႇၼေႃႈ ၼင်ႇတိုၵ်ႉဝႃႈၼၼ်ၼႆ မၼ်းပဵၼ်ၼႆ ၸႂ်ၼႆႉ မၢၵ်ႇမီးမၢၵ်ႇမိူဝ်ယဝ်ႉ ဝႃႈၸႂ်မၢၵ်ႇမီး ဢႃႇယုင်ႇပျႃးၵႂႃႇယဝ်ႉ ပေႃးၼႆ ၵႃႈၼႆႉၼႆႉယဝ်ႉ တၢႆၽိတ်း ပေႃးတၢႆၽိတ်းၵႃႈၼႆႉ ပေႃးၼႆ ထူပ်းတၶၼၵမ်းၼိုင်ႈၵွႆး ၸူဝ်ႈၽႃႉမႅပ်ႈၽႅပ်ႉတႃလဵၵ်းမိုဝ်း ဢၼ်ဝႃႈပိတ်ႉတႃႇသီႇမဵဝ်း မိူဝ်ႈၵႆႈၶဝ်လႆႈ ဢုပပႃႇပတိသၼ်ႇထေႇယဝ်ႉ ဢုပပႃႇပတိသၼ်ႇထေႇၼႃႇ ၽပ်ႉၼႆႉ ပဵၼ်တူဝ်လူင်းမႃးၸိူင်ႉ ႁဝ်းတူၺ်းထၢတ်ႈသိၼ်ႇ ႁၼ်ပဵၼ်တူဝ်လူင်းမႃးၸိူင်ႉၼၼ်ၵမ်းလဵဝ် ဢမ်ႇတၼ်းႁၼ်ဝႆႉ။ တြႃးပူႇၸႃႇၼႆႉ တႄႇၼႂ်းႁူင်းလူင်ၼႆႉ လိူၼ်ထိုင်မႃး ဝၼ်းထိုင်မႃး ၸင်ႇၵိူတ်ႇၸိူင်ႉမူမႃ ဝူဝ်းၵႂၢႆးၵူၼ်းၸိူဝ်းၼႆႉ ၸၢင်ႉၸိူဝ်းၼႆႉ တႄႇၼႂ်းတြႃးပူႇၸႃႇၼႆႉ ၸၼ်ႇတေတသ်ႉ တႄႇၼႂ်းၶႆးမွၵ်ႇၶႆးမၢၵ်ႇ ၶႆးႁိၼ်ၶႆးၽႃ ၸိူင်ႉယုင်းၶဝ်ၶူၼ်ၶဝ်ၸိူဝ်းၼၼ်ႉၼႆႉ ဢၼ်ႇတသ်ႉ တႄႇၼႂ်းၵွၵ်းၼႂ်းၶႆႇ ၸိူင်ႉၼင်ႇငူးငဝ်ႈ တဝ်ႇၶဝ် ၵႆႇၶဝ် ပဵတ်းၶဝ် ၸိူဝ်းၼၼ်ႉၼႆႉ ဢၼ်ႇတသ်ႉၼႆႉ ဢေႃးပပႃႇတိၵၼႆႉ ဢေႃးပပႃႇပတိသၼ်ႇထေႇၼႆႉ ၽုတ်းၼႆႉ တိတ်ႉတႃႇၼၼ်ႉဝႃႈလႄႈ ဢေႃးပပႃႇတိၵပတိသၼ်ႇထေႇၼေႃႈ။ ၽီၶဝ်ၽုင်ႇၽုင်ႇ ၸိူဝ်းၼိူဝ်ပုၼ်ႉ ၸိူဝ်းၼိူဝ်ပုၼ်ႉၼႆႉ ဢေႃးပပႃႇတိၵပတိသၼ်ႇထေႇ ၼႂ်းယုၵ်ႉၶၸူဝ်း ၽုင်ႇပႃႈတႂ်ႈၸိူဝ်းၼႆႉ ဢၼ်လႆႈသရႃႇပူႇၸႃႇ တႄႇၼႂ်းႁူင်းလုၵ်ႈဢွၼ်ႇ ၸိူဝ်းၵူၼ်းၼႆႉၵေႃႈ မီးၵွၼ်ႇ။ ပေႃးၶႂ်ႈႁၼ်တီႈၵႂၢင်ႈ ႁၼ်တူၺ်းၵၼ်ၼႃႇလႄႈ ဝၼ်းၼႆႉ တူၺ်းတီႈၼႂ်းတႃႇဝေႇၵ တႃႇဝေႇၵဝတ္ထုၼၼ်ႉ တေလႆႈႁၼ်ၼႂ်းၼၼ်ႉယဝ်ႉၼႆ။ ၸိူဝ်းၼႆႉၸႃႉၵႂႃႇ တၵႃႇတၵႃႇမႃး ပွင်သူႇၵွင်းၼၢင်းမူၼ်း တင်းသဵင်ႈ မိူဝ်ႈၼႆႉ ႁဝ်းၸဝ်ႈ မိူင်းၼွင် ဢဝ်ၶၢမ်ႈတီႈၼိူဝ်တၵႃႇၶဝ် ၸိူဝ်းပႆႇယၢမ်ႈႁဵတ်းၵၢၼ်လီ မီးသမ်ႉယႃႈၵတ်ႉၼၼ်ႉၼႆႉ ဢွၼ်သမ်ႉႁေၵမ်း ဢွၼ်သမ်ႉႁေၵမ်း။ လွင်ႈတၢင်းတၢႆၼႆႉ ၽႂ်လႂ် ၽႂ်ၵေႃႈဢမ်ႇၵၢင်ႈလႆႈ ၽႂ်ၵေႃႈဢမ်ႇၵၢင်ႈလႆႈ။ ၵေႃႈယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ၊ ယူႇၼႂ်းႁူးႁိၼ်ႁူးၽႃၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၵွင်းၵၢင်ႇၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းၼမ်ႉၵေႃႈ ဢမ်ႇလွတ်ႈလႆႈ၊ ယူႇၼႂ်းငိူပ်ႇႁူၺ်ႈသၼ်လွႆပုၼ်ႉၵေႃႈ ဢမ်ႇလွတ်ႈလႆႈ။ ႁဝ်းရႁၢၼ်းတင်းမူတ်းတင်းသဵင်ႈၼႆႉ တူဝ်တၢႆဢမ်ႇၼဝ်ႈၵွႆး။ တၵႃႇၶဝ်တူၺ်းမႃးၼႆႉ ႁဝ်းရႁၢၼ်းသင်ႇၶႃႇတူၺ်းၼႆႉ ႁဝ်းရႁၢၼ်းသင်ႇၶႃႇ မုင်ႈတူၺ်းၵႂႃႇၼိူဝ်တၵႃႇၶဝ်ၵေႃႈ ႁဝ်းရႁၢၼ်းသင်ႇၶႃႇၸဝ်ႈ မႃးမုင်ႈတူၺ်းဢၼ်ၼိူဝ်တၵႃႇၶဝ် တင်းမူတ်းတင်းသဵင်ႈ ယိင်းၸၢႆးတင်းၼႆႉ တူဝ်တၢႆဢမ်ႇၼဝ်ႈၵွႆး ၼေႃႈ။ ပဵၼ်တူဝ်တၢႆဢမ်ႇၼဝ်ႈၼင်ႇၵၼ်ၵွႆး ဢမ်ႇထူးဢမ်ႇသၢၼ်းၼင်ႇၵႃႈႁိုဝ်ၼိုင်ႈ ဝႃႈၼႆ။ တႄႇဝႃႈ သမ်ႉဝႃႈႁဝ်းမီးၼမ်ႉၵတ်ႉတၼ်ႇမွၵ်ႈၵႃႈႁိုဝ်ၼိုင်ႈ မီးတင်းသႅင်မိၼ်ဢူမ်ႁႄ ၶိုၼ်ႈမိူဝ်းၼိူဝ်ၵွင်းၵၢင်ဢႃႇၵႃႇသ ၵၢင်ႁၢဝ်ဝႃးဝိုၼ်း ၶိုၼ်ႈငိူဝ်ႉပႆၼိူဝ်လူမ်း ႁွၵ်ႇလူမ်း လႃႇပူၼ်ႉသေလူးၵွၼ်ႇၵေႃႈ ဢမ်ႇလွတ်ႈလႆႈဝႃႈ။ ပေႃးၽီတၢႆမရၼၶဝ် လၢၵ်ႈၼၢၵ်ႈၶဝ် ၸွမ်းပိုတ်းၼွင်ႇ ဢသၢင်ႇႁၢင်ႈ မိူၼ်ၸိူင်ႉယိပ်းၵၢင်ႁူဝ်ႁႂ်ႈပိုတ်းၼေႃႈ မၼ်းပႃးၵႂႃႇယဝ်ႉ။ မၼ်းပႃးၶၼ်ႇထႃႇႁႃႈပႃးၵႂႃႇယူႇ။ ပေႃးပႃးၶၼ်ႇထႃႇႁႃႈပႃးၵႂႃႇယူႇၼၼ်ႉ ၵႂႃႇယူႇၵႃႈလႂ်ၵေႃႈ မၼ်းဢမ်ႇလွတ်ႈလႆႈ။ လၢၵ်ႈၼၢၵ်ႈၼၼ်ႉ ပဵၼ်ၶၼ်ႇထႃႇႁႃႈပႃးၼၼ်ႉယဝ်ႉ။ လၢၵ်ႈၼၢၵ်ႈလူင်ႁႃႈမဵဝ်း ပႃးၵႂႃႇၸွမ်းၵမ်းလဵဝ်။ ယူႇၵွင်းၵၢင်ၵၢင်ႁၢဝ်ၵေႃႈ ဢမ်ႇလွတ်ႈလႆႈတၢင်းတၢႆဝႃႈ။ သမုတ်ႉတမဵတ်ႉသီႇ ၵႂႃႇယူႇၼႂ်းၼမ်ႉသမုတ်ႉတရႃႇ 505 မဵတ်ႉ၊ ၵႂႃႇယူႇၼမ်ႉ 4 မဵတ်ႉလူင်းပုၼ်ႉၵေႃႈ ၼမ်ႉသမုတ်ႉတရႃႇလူင်းပုၼ်ႉ ပိုၼ်ႉလိုၵ်ႉ 14000 ယူႇသၼႃႇ ၵႂႃႇမူၵ်းၵႂႃႇပုၼ်ႉၼႆၵေႃႈ ႁႂ်ႈမၼ်းလွတ်ႈလႆႈတၢင်းတၢႆၼႆတႄႉ ဢမ်ႇလွတ်ႈလႆႈဝႃႈ။ ၽူႈလႂ်ၽႂ်ၵေႃႈ ဢမ်ႇလွတ်ႈလႆႈ။ ပပတ ၵႂႃႇယူႇၼႂ်းထိူၼ်ႇၽႃႉ ႁေမဝုၼ်ႇတႃႇ ဝုၼ်ႇတႃႇ ၼူၵ်ႉပေႃးဢမ်ႇၵူ ၼူႉပေႃးဢမ်ႇႁွင်ႉ တွင်ႉၽႃႉသွမ်ႇသွမ်ႇ ၶီႈၽႃႉလိူၵ်ႇ ၶိူၵ်ႇၽႃႉၸေႃႇ ၼေႃႇၽႃႉတင်ႈ ၶီႈၽႃႉၼင်ႈဝွင်ႈလိင်ဢူဝ်ႇ ၵႂႃႇၶူဝ်ပျႃႉတီႈငဝ်းလွႆ ၼမ်ႉတူၵ်းသိုၵ်း ၸိူင်ႉၼၼ် ပေႃးဢမ်ႇႁႅင်ႈႁေပွၵ်ႈ ၵႂႃႇငွပ်းယူႇၵႃႈၼၼ်ႉႁေတႃႉၼႆၵေႃႈ မၼ်းလွတ်ႈလႆႈတၢင်းတၢႆ ဢမ်ႇလွတ်ႈလႆႈ ဢမ်ႇလွတ်ႈလႆႈဝႃႈ။ ၸင်ႇဝႃႈ ယတြႃႇ တေႇ ၶိၼ်ႇလုတ်ႉတႃႇ ၼိပ်ႉပႃႇလၵ်ႉၶၼသု လၵ်ႉၶုတေႃႇ ယမၼ်ႇတိ ၼဝေႇသတိ သႃႇတိ ၸွင်ႇသူႇ မၵွင်ႇသူႇ ၸွင်ႇသျွင်ႇမူႇ မတူၺ်ႇ မသီႇပေႇ တီႈဢၼ်လွတ်ႈတၢင်းတၢႆၼႆႉ တိုၼ်းမီးတီႈပေႃးလိူဝ်ႁေၼိပ်ႉပၢၼ်ႇ။